မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မီးသဵင်ဢႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးသဵင်ဢႃႈ။ ယဵၼ်ဢႃႈ ယဵၼ်ဢႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးသဵင်ဢႃႈ။ ယဵၼ်ဢႃႈ ယဵၼ်ဢႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ၶႃႈတေမႃးၼႄႉၼမ်း လွၵ်းလၢႆးႁဝ်းၶႃႈ ဢၼ်ၵူၼ်းဢၼ်တေ ဢမ်ႇပေႃးမီးၶၢဝ်းယၢမ်းဝႆႈၽြႃး ဢမ်ႇပေႃးမီးၶၢဝ်းယၢမ်းလွတ်ႈၵႃႇထႃႇၼေႃႈ။ ပေႃးဝႃႈ ၽႂ်ဢမ်ႇမီးၶၢဝ်းယၢမ်း ၽႂ်ဢမ်ႇတူမ်ႈတၼ်း ပေႃးၼႆ ႁဵတ်းၸိူင်ႉၼႆၶႃႈၼႃႇ။ ၶႃႈတေမႃးလၢတ်ႈၼႄလၢႆးမၼ်းၶႃႈ။ ဢၼ်ၼႆႉၶႃႈ ပိူၼ်ႈႁွင်ႉဝႃႈ သွင်ပွၵ်ႉၼေႃႈ သွင်ပွၵ်ႉ။ ဢၼ်ၼႆႉပဵၼ်သွင်ပွၵ်ႉလၢႆလၢႆၶႃႈၼေႃႈ။ ပိူၼ်ႈႁဵတ်းၶၢႆတီႈမိူင်းထႆးၼႆႉ သွင်ပွၵ်ႉ။ သွင်ပွၵ်ႉၼႆႉ ၸႂ်ႉလႆႈၼမ်ၵႄႈၶႃႈ ၽွၼ်းလီ။ သွင်ပွၵ်ႉ ပိူၼ်ႈႁဵတ်းၶၢႆၶႃႈၼႆႉ ပိူၼ်ႈႁဵတ်းၶၢႆၶၢမ်ႇၼႃႇၶႃႈ။ ယႃႇတူၵ်းၵေႃႈဢမ်ႇၵွႆၼႃႇ တူၵ်းတၼ်းတၼ်းၵေႃႈဢမ်ႇလူမ်ႉလႅဝ်။ ဢၼ်ၼႆႉသမ်ႉ ဢဝ်မႃးၸႂ်ႉတီႈလႂ်ၼႆၼႆႉ ၵႃႇထႃႇဢၼ်မဵဝ်းႁဝ်းၶႃႈၵဵၵ်ႈၼၼ်ႉၼႃႇ ပုၵ်ႈလႂ်ၵေႃႈလႆႈ ဢဝ်ၵႃႇထႃႇႁႂ်ႈပုၵ်ႈသႂ်ႇဝႆႉၼႂ်းၼႆႉၶႃႈ။ ပေႃးဝႃႈသႂ်ႇဝႆႉၵႃႇထႃႇၼႂ်းၼႆႉ မၼ်းမေႃႈတင်းဝၼ်းတင်းၶိုၼ်းၶႃႈၼႃႇ။ မၼ်းမေႃႈတင်းဝၼ်းတင်းၶိုၼ်း ပေႃးႁဝ်းဢမ်ႇပိၵ်ႉၵေႃႈ မၼ်းယဵၼ်ႁႂ်ႈပွၵ်ႈၼႃႇ။ မၼ်းဢၼ်ပဵၼ်ဢၼ်သွင်ပွၵ်ႉ ပိူၼ်ႈႁဵတ်းၶၢႆတီႈမိူင်းထႆးၼႆႉ ၶႅမ်ႉၼႃႇ။ ႁဝ်းဢဝ်ၵႃႇထႃႇပုၵ်ႈလႂ်ၵေႃႈလႆႈ ဢဝ်မႃးသႂ်ႇၼႂ်းႁႂ်ႈပုၵ်ႈ ဢၼ်ႁဝ်းၵဵၵ်ႈၼၼ်ႉ မၼ်းတေလၢတ်ႈတင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်းၼႃႇ။ ႁဝ်းၶႃႈၵေႃႈတွင်းၵေႃႉလဵဝ်ၶႃႈ။ ႁဝ်းဢမ်ႇလႆႈၵႅၵ်ႈ ႁဝ်းဢမ်ႇလႆႈႁေႃး လိၵ်ႈမေႃၵေႃႈလႆႈၶႃႈ ၵူၼ်းမေႃလိၵ်ႈၵေႃႈလႆႈၶႃႈ ၵူၼ်းမေႃလိၵ်ႈၵေႃႈမေႃၵႃႇထႃႇလႆႈၶႃႈ ၵူၼ်းဢမ်ႇမေႃလိၵ်ႈႁဵတ်းတူဝ်ၵေႃႈမေႃၵႃႇထႃႇလႆႈၶႃႈ။ ပေႃးဝႃႈပဵၼ်သွင်ပွၵ်ႉ ဢတ်းသဵင်ႁေၵေႃႈ ပၼ်ႇၵႂႃႇပၼ်ႇမႃး ပၼ်ႇၵႂႃႇပၼ်ႇမႃး မၼ်းမိူၼ်ၸိူင်ႉၼင်ႇဝႃႈ ပၼ်ႇတူင်ႇၶႃႈၼေႃႈ ပၼ်ႇတူင်ႇၵႂႃႇပၼ်ႇတူင်ႇမႃး ပၼ်ႇတူင်ႇၵႂႃႇပၼ်ႇတူင်ႇမႃးၼႃႇ မၼ်းသုတ်းသဵင်ႈႁႂ်ႈပွၵ်ႈ။ ပေႃးၵူၼ်းႁဝ်းဢမ်ႇပိၵ်ႉတႄႉ မၼ်းယဵၼ်ႁႂ်ႈပွၵ်ႈ တင်းဝၼ်းတင်းၶိုၼ်း 24 ၸူဝ်ႈမူင်းၵေႃႈ မၼ်းယဵၼ်ႁႂ်ႈပွၵ်ႈၶႃႈၼႃႇ။ ၶႃႈတေၸၢမ်းတူၺ်း ဢၼ်ၼႆႉပဵၼ်တီႈမုၼ်မၼ်းၶႃႈၼေႃႈ။ ครับ ตอนนี้ผมถ่ายทอดสดอยู่เนาะ ขออนุญาตหน่อยครับ ขอโทษครับ ဢၼ်ၼႆႉၶႃႈ ၶႃႈလၢတ်ႈၼႄဝႃႈ သွင်ပွၵ်ႉ သွင်ပွၵ်ႉ ၵႂၢမ်းပၼ်ႇတူင်ႇ မေႃႈတွင်းတူၵ်းႁၢႆ သေလၢႆမိူင်းၵူၼ်း ဢဵၼ်းၼူၼ်းၵဵပ်းႁၼ်ပၼ်ၶိုၼ်းသေၵမ်း လုင်းၶမ်းၵဵပ်းၼႄတၢင်းၽႄမိူဝ်းၵျွင်း မေႃႈတွင်းတူၵ်းႁၢႆ သေလၢႆမိူင်းၵူၼ်း ဢဵၼ်းၼူၼ်းၵဵပ်းႁၼ်ပၼ်ၶိုၼ်းသေၵမ်း လုင်းၶမ်းၵဵပ်းၼႄတၢင်းၽႄမိူဝ်းၵျွင်း မေႃႈတွင်းတူၵ်းႁၢႆ သေလၢႆမိူင်းၵူၼ်း ၸိူဝ်းၼႆႉပိူၼ်ႈႁွင်ႉၵႂၢမ်းပၼ်ႇတူင်ႇ မၼ်းယဝ်ႉႁႂ်ႈပွၵ်ႈ ၶႂ်ႈဝႃႈၸိူင်ႉဝႃႈယဝ်ႉ မၼ်းယဝ်ႉႁႂ်ႈပွၵ်ႈၼႃႇ။ ဢီႇတီႇဢီႇတွႆႇ ၼမ်ႉဢွႆႈၼမ်ႉဢဵင်း ၵဵင်းတွင်းၵဵင်းယုၵ်ႉ ၼူၵ်ႉၶူၵ်ႇပႃမၼ်းၼႃႇ ၶုတ်းမၼ်းပႃႇဝိဝ်ႉတိဝ်ႉဝိတ်ႉ ဢီႇတီႇဢီႇတွႆႇ ၼမ်ႉဢွႆႈၼမ်ႉဢဵင်း ၵဵင်းတွင်းၵဵင်းယုၵ်ႉ ဝႃႈတင်းဝၼ်းတင်းၶိုၼ်း မၼ်းယဝ်ႉႁႂ်ႈပွၵ်ႈ မၼ်းပဵၼ်ၵႂၢမ်းပၼ်ႇတူင်ႇ။ သွင်ပွၵ်ႉၼႆႉ ပဵၼ်သွင်ပွၵ်ႉပၼ်ႇတူင်ႇၶႃႈ။ ပေႃးႁဝ်းဢဝ်ယၢင်ႇသႂ်ႇၼႆ မၼ်းတေမေႃႈတင်းဝၼ်းတင်းၶိုၼ်းၶႃႈၼႆႉ။ ၶႃႈဢဝ်ၵႃႇထႃႇသႂ်ႇဝႆႉ ပုၵ်ႈထွမ်ႇတူၺ်းၼႃႇ 24 ၸူဝ်ႈမူင်း။ ၼႆႉပဵၼ်ၵႂၢမ်းၽႄမဵတ်ႉတႃႇၼႃႇ ၵႂၢမ်းၽႄမဵတ်ႉတႃႇ ၶႃႈဢဝ်သႂ်ႇဝႆႉၼႆႉ ႁႂ်ႈၽႄႁႅင်းၵေႃႈလႆႈ။ တႄႉဝႃႈ ၽႄလႆႈၵေႃႈလႆႈ ၽႄလႆႈၵေႃႈလႆႈၼႃႇ ၽႄလႆႈၵေႃႈလႆႈ တေႃႇတေႁႂ်ႈမေႃၵေႃႈလႆႈ ႁႃႉ ႁိုဝ်ဝႃႈ ပိၵ်ႉႁႂ်ႈၵေႃႈလႆႈ ပိၵ်ႉဢဝ်ၼႆႉ ၼႆႉပဵၼ်သွင်ပွၵ်ႉၶႃႈ သွင်ပွၵ်ႉ ပိူၼ်ႈႁဵတ်းၶၢႆတီႈမိူင်းထႆးၼႆႉ မၼ်းပဵၼ်သွင်ပွၵ်ႉ သွင်ပွၵ်ႉၼႆႉ သႂ်ႇမၢၵ်ႇထၢၼ်ႇထၢတ်ႈၶႄးၵေႃႈလႆႈ သႂ်ႇၾႆးၾႃႉၵေႃႈလႆႈ မၼ်းလီၼႃႇ။ ပေႃးႁဝ်းၶႃႈ ၶႂ်ႈလႆႈၵႃႇထႃႇပုၵ်ႈလႂ်ၵေႃႈ ႁဝ်းဝႃႈၵႃႇထႃႇ ႁေၵေႃႈ ဢဝ်ၵႃႇထႃႇၼၼ်ႉသႂ်ႇဝႆႉၼၼ်ႉၼႆႉ မၼ်းမေႃးတင်းဝၼ်းတင်းၶိုၼ်း ပေႃးႁိုင်မႃး ႁဝ်းၵေႃႈတွင်းဢႃႈ ၵႃႇထႃႇၼၼ်ႉ ဢၼ်ႁဝ်းၶႂ်ႈလႆႈၼၼ်ႉ လႆႈၵူႈပုၵ်ႈဢႃႈ ၶႂ်ႈလႆႈၵႃႇထႃႇပုၵ်ႈလႂ်ၵေႃႈ လႆႈၵူႈပုၵ်ႈဢႃႈၼႃႇ။ ဢၼ်ၼႆႉ ပေႃးသူၸဝ်ႈယူႇမိူင်းထႆးၼႆႉ ၵႂႃႇသိုဝ်ႉၸွမ်းပိူၼ်ႈၶၢႆၼႆႉ တဵမ်ဝၢၼ်ႈတဵမ်မိူင်းၶႃႈၼႆႉ မၼ်းၵႃႈၼႃႇ ၵႃႈ ဢၢၼ်ႇလွႆးၵႄႈၼႆႉ ဢၢၼ်ႇလွႆးၵႄႈၼႃႇ။ ၼၼ်ႉၼႃႇ မၼ်းပဵၼ်ၶွင်လီၶႃႈၼႆႉ။ ပေႃးၵူၼ်းၶၢၼ်ႉ ၵၼ်ႇတေႃးၶႃႈ ပေႃးၵူၼ်းၶၢၼ်ႉတႄႉ ဢမ်ႇၸႂ်ႈ ပေႃးၵူၼ်းဢမ်ႇမေႃလိၵ်ႈ ၵူၼ်းဢမ်ႇမီးၶၢဝ်းယၢမ်း ၵူၼ်းဢမ်ႇတၼ်းၼႃႇ ဢမ်ႇတၼ်းဢၢၼ်ႇလိၵ်ႈ ဢမ်ႇတၼ်းဝႆႈၽြႃး ဢမ်ႇတၼ်းလွတ်ႈၵႃႇထႃႇ ပေႃးၼႆ သိုဝ်ႉၼႆႉ ႁႂ်ႈတမ်းဝႆႉတီႈၼင်ႁဝ်းလႃႈ။ ႁဝ်းၵႂႃႇယူႇၵႃႈလႂ်ၵေႃႈ ၵႂႃႇၸွမ်းၵႃႈ ဢဝ်ႁဵတ်းၵၢၼ်ၵေႃႈ ၵႂႃႇၸွမ်း ၽုၺ်ႇထွမ်ႇတီႈ မၼ်းတေတွင်းၵေႃႉလဵဝ်ၶႃႈၼေႃႈ။ တေတွင်းၵေႃႉလဵဝ် တွင်းမႃးၵေႃႉလဵဝ်ၶႃႈ။ ႁဝ်းဢမ်ႇလူဝ်ႇသွၼ် လူဝ်ႇဝႃႈၼႃႇ မၼ်းတေတွင်းမႃးၵေႃႉလဵဝ်။ ပေႃးဝႃႈ လၢႆးသွၼ်လိၵ်ႈၼႆႉ မၼ်းမီးသီႇလၢႆး၊ ထွမ်ႇၼမ်ၼမ်ၵေႃႈတွင်း၊ တူၺ်းၼမ်ၼမ်ၵေႃႈတွင်း၊ ဝႃႈၼမ်ၼမ်ၵေႃႈတွင်း၊ တႅမ်ႈၼမ်ၼမ်ၵေႃႈတွင်းၼႆ။ လၢႆးသွၼ်လိၵ်ႈၼႆႉ မၼ်းမီးသီႇလၢႆးၶႃႈၼႃႇ။ လၢႆးသွၼ်လိၵ်ႈၼႆႉ မၼ်းမီးသီႇလၢႆး။ ဢၼ်ၼႆႉ မုၼ်ၸဝ်ႈၶဝ်သွၼ်ႁဝ်း မိူဝ်ႈႁဝ်းပဵၼ်ၸဝ်ႈသၢင်ႇဢွၼ်ႇၼႆႉ ပိူၼ်ႈဝႃႈ သုၸိပုရိၼႃႇ ၵႂၢမ်းပႃႇလိၼႃႇ။ ၵႂၢမ်းပႃႇလိၼႆႉ ပိူၼ်ႈဝႃႈ သုၸိပုရိ။ ၵႂၢမ်းသွၼ်လၢႆး သွၼ်လိၵ်ႈ သွၼ်ထမ်းၼႆႉ သွၼ်လိၵ်ႈ သွၼ်လၢႆးၼႆႉ သီႇမဵဝ်းၼႆႉၶႃႈ။ ထွမ်ႇၼမ်ၼမ်ၵေႃႈတွင်းၶႃႈ၊ တူၺ်းၼမ်ၼမ်ၵေႃႈတွင်းၶႃႈ၊ ဝႃႈၼမ်ၼမ်ၵေႃႈတွင်းၶႃႈ၊ တႅမ်ႈၼမ်ၼမ်ၵေႃႈတွင်းၶႃႈ။ မီးသီႇမဵဝ်းၶႃႈ။ ပေႃးၸိူင်ႉၼၼ် ဢၼ်ၼႆႉၼႆႉ ထွမ်ႇၼမ်ၼမ်ၵေႃႈ သူၸဝ်ႈတွင်းၵူႈပုၵ်ႈၵေႃႈ ၵႃႇထႃႇပုၵ်ႈလႂ်ၶႃႈ သူၸဝ်ႈၶႂ်ႈလႆႈ ၵႃႇထႃႇပွၵ်ႈထီႇၼႄႇ ၵႃႇထႃႇငိုၼ်းလၢၼ်ႉၼႄႇ ၵႃႇထႃႇမဵတ်ႉတႃႇၼႄႇၼႆ ၶႃႈတေသႂ်ႇပၼ်။ ပေႃးသူၸဝ်ႈၶႂ်ႈလႆႈၵႃႇထႃႇမဵတ်ႉတႃႇ ၶႃႈၵေႃႈသႂ်ႇၵႃႇထႃႇမဵတ်ႉတႃႇပၼ်။ ပေႃးသူၸဝ်ႈၶႂ်ႈလႆႈၵႃႇထႃႇမီးငိုၼ်းလၢၼ်ႉ ၶႃႈၵေႃႈတေသႂ်ႇၵႃႇထႃႇငိုၼ်းလၢၼ်ႉပၼ်။ ပေႃးသူၸဝ်ႈၶႂ်ႈလႆႈၵႃႇထႃႇပွၵ်ႈထီႇ ၶႃႈၵေႃႈတေသႂ်ႇၵႃႇထႃႇပွၵ်ႈထီႇပၼ်။ ၽဵင်းတႄႇသူၸဝ်ႈသိုဝ်ႉဢၼ်ၼႆႉ မိူဝ်းတမ်းဝႆႉတီႈၼင်ႈသူလႃႈ၊ သိုဝ်ႉမၢၵ်ႇထၢၼ်ႇထၢတ်ႈၶႄးသႂ်ႇၵေႃႈလႆႈ၊ သဵပ်ႇၾႆးၾႃႉၵေႃႈလႆႈ။ ဢလူဝ်း မၼ်းၶိုတ်းၵၢပ်ႈၶိုတ်းပၢၼ်လီၼႃႇ၊ မၼ်းၶႅမ်ႉၼႃႇၶႃႈၼႆႉ။ ၶႃႈၵေႃႈသိုဝ်ႉမႃးၼႆႉ ၶႃႈၸႂ်ႉၼႆႉ 3 ပီ ဢမ်ႇၵွႆပွၵ်ႈ ၶႃႈဝႃႈ။ မိူဝ်ႈၼႆႉတႄႉ ဢဝ်လၢတ်ႈၼႄပီႈၼွင်ႉႁဝ်း ဢၼ်ၽူႈထွမ်ႇငိၼ်းႁဝ်းၶဝ် ၶႃႈႁဝ်းၼႆႉ လႆႈမီးၶွင်လီဢႃႈၼႃႇ။ ပေႃးၶႃႈဢမ်ႇလၢတ်ႈၼႄပိူၼ်ႈ ပိူၼ်ႈတေဢမ်ႇႁူႉၼႆၼႆႉ။ ၼႆႉၶႃႈ ပိူၼ်ႈႁွင်ႉဝႃႈ သွင်ပွၵ်ႉလၢႆလၢႆၶႃႈ၊ မီးႁၢင်ႈၼႂ်းၶႃႈ သွင်ပွၵ်ႉလၢႆလၢႆၵူၺ်း။ ပိူၼ်ႈႁဵတ်းပဵၼ်ၼႆၶၢႆၶႃႈ။ ဢၼ်ၼႆႉ မီးတီႈယိပ်းႁေၼႆတႄႉလႃႈ၊ မီးတီႈယိပ်းႁေ မၼ်းတေၸႂ်ႉၽွၼ်းလီလႆႈၼမ်ႁူႉၶႃႈၼႃႇ၊ ၸႂ်ႉၽွၼ်းလီလႆႈၼမ်ႁူႉၶႃႈ။ ပေႃးမေႃၸႂ်ႉတႄႉၼႃႇ။ ဢဝ်တေႃႇလမ်းၽူင်းၵေႃႈလႆႈၶႃႈၼႆႉ။ ဢၼ်ၼႆႉၵေႃႈ ဢဝ်တေႃႇထႅင်ႈသွင်ပွၵ်ႉလူင်ၵေႃႈ ယင်းလႆႈၵွၼ်ႇၼႃႇၼႆႉ။ ဢူဝ်ႈ ၸႂ်ႉလႆႈၼမ်ၼႃႇ၊ မၼ်းမီးလိၵ်ႈဢူႈ။ ပေႃးၵူၼ်းမီးၺၢၼ်ႇပိင်ႇၺႃႇယႂ်ႇ ၶဝ်ၸဝ်ႈတႄႉ ၶႅၼ်းမေႃၸႂ်ႉၼမ်ဢႃႈ။ ၵူၺ်းၵႃႈ ၶႃႈႁဝ်းတႄႉ ဢဝ်မႃးထွမ်ႇၵႃႇထႃႇၼၼ်ႉၼႃႇၼေႃႈ။ ၵႃႇထႃႇ ဢၼ်ၼႆႉၶႃႈၼေႃႈ သိုဝ်ႉဝႆႉ ဢၼ်ႁဝ်းၶႃႈ ၸိူဝ်းဢၼ်ဢမ်ႇမီးၶၢဝ်းယၢမ်း ၵျၢၵ်ႈၵႃႇထႃႇၶႃႈ ၼႆၵေႃႈလီဢႃႈ။ တူၺ်းၼႆႉ သိုဝ်ႉၼႆႉဝႆႉ။ ၶႃႈဢမ်ႇမေႃလိၵ်ႈတႆးၶႃႈ၊ ၶႃႈဢမ်ႇမေႃလိၵ်ႈမၢၼ်ႈၶႃႈ၊ ၶႃႈဢမ်ႇမေႃလိၵ်ႈၶမဵဝ်းၶႃႈ ၼႆၵေႃႈ သိုဝ်ႉၼႆႉဝႆႉ။ ပေႃးသိုဝ်ႉဝႆႉလႆႈ မေႃၵူႈမဵဝ်းဢႃႈ ၵႃႇထႃႇၼႆႉ ၶႂ်ႈလႆႈပုၵ်ႈလႂ် မေႃၵူႈမဵဝ်းၼႃႇ။ မၼ်း ႁဝ်းၶႃႈလူဝ်ႇဢဝ်သႂ်ႇၼႂ်းၼႆႉၵၼ်ၼႃႇ၊ သႂ်ႇပုၵ်ႈလဵဝ်ဢေႈ။ မၼ်းၵေႃႈ ႁဝ်းထွမ်ႇတိၵ်းတိၵ်း ႁဝ်းၵေႃႈတွင်းဢႃႈၼႃႇ။ သႂ်ႇသွင်ပုၵ်ႈၵေႃႈလႆႈ၊ သႂ်ႇသၢမ်ပုၵ်ႈၵေႃႈလႆႈ၊ သႂ်ႇ 10 ပုၵ်ႈၵေႃႈလႆႈၼႃႇ။ ပေႃးႁဝ်းသႂ်ႇၼမ် မၼ်းတေမီးၼမ်၊ ၵူၺ်းၵႃႈ ႁဝ်းတေၼၢၼ်းတွင်း ပေႃးသႂ်ႇၼမ်။ ပေႃးသႂ်ႇၵႄႇ ႁဝ်းၵေႃႈတွင်းလႆႈၵမ်းလဵဝ်၊ ပေႃးသႂ်ႇပုၵ်ႈလဵဝ် ႁဝ်းၵေႃႈတွင်း၊ ပေႃးသႂ်ႇပုၵ်ႈလဵဝ် လႆႈတွင်းဝႆးၼႃႇ၊ ပေႃးဝႃႈ မၼ်းသူၼ်သဵၼ်ႈသၢၼ်ၼႃႇ။ ပေႃးသႂ်ႇၼမ် သူၼ်သဵၼ်ႈသၢၼ် မိူၼ်ယႂ်းမႂ်ႇယုမ်ႇႁႆၼၼ်ႉၼႃႇၼေႃႈ။ ႁဝ်းသႂ်ႇဢၼ်လဵဝ် လႆႈတွင်းတႄႉလဵဝ်။ ၶႂ်ႈလႆႈၵႃႇထႃႇပုၵ်ႈလႂ်ၵေႃႈ တွင်းၶႃႈၼႆႉ။ ၵႃႇထႃႇမဵတ်ႉတႃႇၵေႃႈ ယသႃႇၼုၽဝတေႃး ယၵ်ႉၶႃႇၼေႇဝတႃႇ သိၼ်ႇထိ ၽိသႃႇၼမ်ႇ ၼႆႉ မဵတ်ႉတႃႇလီထူၼ်ႈၼႃႇ။ ပေႃးဝႃႈ မေႃယသႃႇၼု ပေႃးၼႆလႄႈ မဵတ်ႉတႃႇလီၼႃႇ ၼႃႇ။ ယသႃႇၼုၽဝတေႃး ယၵ်ႉၶႃႇၼေႇဝတႃႇ သိၼ်ႇထိ ၽိသႃႇၼမ်ႇ ယိၼ်းဝိၸေႇဝ ၼုယုၸၼ်ႇတေႃး ရတိင်ႇတိဝ မတၼ်ႇတိတေႃး သုၶမ်ႇ သုပတိ သုတေႃး ၸ ပႃႇပမ်ႇ ၵိၼ်ႇၸိ ၼ ပသ်သတိ ဢေႇဝမတိ ၵုၼုပေႇတမ်ႇ ပရိတမ်ႇ တမ်ႇ ၽၼႃႇမႁေႇ။ ၵရၼီႇယ မထ ၵုသလေႇၼ ယၼ်ႇတ သၼ်ႇတင်ႇ ပတင်ႇ ဝႃႈလူင်းၵႂႃႇ တေႃႇထိုင်ပေႃးသုတ်း။ ၵႃႇထႃႇမဵတ်ႉတႃႇႁႃႉၼၼ်ႉ ၵႃႇထႃႇယသႃႇၼုၼႆႉ မဵတ်ႉတႃႇထီႉၼိုင်ႈဢဝ်လီၼႆႉၼႃႇ။ ပေႃးၶႂ်ႈလႆႈၵႃႇထႃႇ ဢိတိပိသေႃး ဢၼ်ၵတ်ႉလိူဝ်ပိူၼ်ႈ ဢိတိပိသေႃး ၽၵဝႃႇၼႆႉ ၵတ်ႉလိူဝ်ပိူၼ်ႈ ဢၼ်ၼၼ်ႉၵေႃႈ သမ်ႉလႆႈၼႃႇ။ ႁဝ်းၶႂ်ႈလႆႈၵႃႇထႃႇပုၵ်ႈလႂ်ၵေႃႈ ႁဝ်းလူဝ်ႇသႂ်ႇဝႆႉၵႄႈၼႃႇ။ ပေႃးသႂ်ႇဝႆႉၵေႃႈ တေၽုၺ်ႇထွမ်ႇ ၵူႈဝၼ်းၵူႈၶိုၼ်း ၵူႈဝၼ်းၵူႈၶိုၼ်း ႁဝ်းၵေႃႈတွင်းႁင်းၵူၺ်းႁဝ်း။ ၼႆႉပဵၼ်သွင်ပွၵ်ႉလၢႆလၢႆၵူၺ်း။ ပေႃးသူၸဝ်ႈဢမ်ႇႁူႉတီႈသိုဝ်ႉ မႃးသိုဝ်ႉတီႈၶႃႈ ၶႃႈတေၵႂႃႇသိုဝ်ႉမႃးႁဵတ်းပၼ်သူၸဝ်ႈ။ သႂ်ႇၵႃႇထႃႇမဵဝ်းလႂ်ၵေႃႈလႆႈၼႃႇ၊ သႂ်ႇလၢႆပုၵ်ႈၵေႃႈလႆႈ။ ၵူၺ်းၵႃႈ ပေႃးသႂ်ႇပုၵ်ႈလဵဝ်ၼႆ တွင်း၊ ပေႃးသႂ်ႇၼမ်ၼႆ မၼ်းတွင်းလူးၼႃႇ၊ မၼ်းၼမ်ၼႃႇ။ ၼႆႉ ၵႃႇထႃႇလီ သွင်ပွၵ်ႉလီ ၶွင်လီ မဵဝ်းၵိုၵ်းတူဝ်လီၶႃႈ။ ၶႃႈ မၼ်းၼႄႉၼမ်းသူၸဝ်ႈ ယဝ်ႉၶႃႈ မဵဝ်း ၵမ်းၼႆႉ ဢႃႇယူဝ်ႇယူဝ်ႇ ၼႆႉ ယုၵ်ႉပႄႉလႄႈ ဢႃႇယႃႇယႃႇ ဢူဝ်ႈ ယူဝ်ႇယူဝ်ႇ ဢူဝ်ႈ ယူဝ်ႇ ယုၵ်ႉပႄႉလႄႈ ၼႆႉ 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 ၼႆႉ။ ၶႃႈမႃးၼႄႉၼမ်းသူၸဝ်ႈ။ ၼႆႉ ၶႃႈၼႄႉၼမ်းသူၸဝ်ႈၼေႃႈ။ ၶႃႈၼႄႉၼမ်းသူၸဝ်ႈၼႆႉ တူၺ်းလႆႈ တူၺ်းလႆႈ။ ပေႃႈမႄႈပီႈၼွင်ႉႁဝ်းၶဝ် ၼႆႉ တူၺ်းလီလီ ပဵၼ်မွၵ်ႇမေႃႈၼမ်ႉလူင်ၶႃႈ။ မွၵ်ႇမေႃႈၼမ်ႉလူင် မွၵ်ႇမေႃႈၼမ်ႉလူင်ၼႆႉ ၶႃႈမႃးၼႄႉၼမ်းသူၸဝ်ႈ။ ပေႃးဝႃႈ မွၵ်ႇမေႃႈၼမ်ႉလူင်ၼႆႉ ပေႃးၵေႃႉၵႆႇၽြႃးပဵၼ်ၸဝ်ႈၼႆႉ ပေႃးမေႃႈၼမ်ႉလဵၵ်ႉ မၼ်းသႂ်ႇလႆႈၼမ်ႉၵႄႇ၊ ပေႃးမေႃႈၼမ်ႉၼမ် သႂ်ႇလႆႈၼမ်ႉၼမ်။ မေႃႈၼမ်ႉၼႆႉ ၼႂ်းၵျၢမ်းသြႃႇႁဝ်းၶႃႈ ဢၼ်ႁဝ်းၶႃႈၵႂႃႇႁဵၼ်းၵႂႃႇသွၼ်မႃး မိူင်းၶႄႇၵေႃႈလီ မိူင်းထႆးၵေႃႈလီ မိူင်းတႆးၵေႃႈလီ ဢၼ်ႁဝ်းၶႃႈလႆႈႁဵၼ်းမႃးၼႃႇ။ မေႃႈၼမ်ႉၼႆႉ ဢထိပ်ႉပႄႇမၼ်းၼႆႉ ပေႃးသႂ်ႇၼမ်ႉၼမ် မၼ်းလူမ်ႉၼႃႇ၊ ပေႃးသႂ်ႇၼမ်ႉၵႄႇ မၼ်းလူမ်ႉ။ ဢၼ်ၼႆႉ ပိူၼ်ႈႁူႉၵူႈၵေႃႉ။ ၵူၺ်းၵႃႈ ၽွၼ်းလီမၼ်းၼႆႉ ပေႃးၽႂ်ၶႂ်ႈပဵၼ်ၵူၼ်းမီးငိုၼ်းၼမ် မေႃႈၼမ်ႉၼႆႉ ၼိုင်ႈယႂ်ႇ ၼိုင်ႈပဵၼ်သထေး၊ ၼိုင်ႈယႂ်ႇ ၼိုင်ႈမီးငိုၼ်းၼမ်။ မေႃႈၼမ်ႉလဵၵ်ႉလဵၵ်ႉၵေႃႈ လႆႈငိုၼ်းၵႄႇ။ မေႃႈၼမ်ႉလဵၵ်ႉ ပဵၼ်မေႃႈၼမ်ႉၵူၼ်းၽၢၼ်ၼႃႇ လၢတ်ႈသိုဝ်ႈသိုဝ်ႈ။ မေႃႈၼမ်ႉလဵၵ်ႉ ပဵၼ်မေႃႈၼမ်ႉၵူၼ်းၽၢၼ်။ ပေႃးမေႃႈၼမ်ႉၽႂ်လဵၵ်ႉ မၼ်းၶႂ်ႈပဵၼ်ၵူၼ်းၽၢၼ်ၶႃႈၼႃႇ။ ၵူၼ်းလူႇမေႃႈၼမ်ႉလဵၵ်ႉၼႆႉ ၶႂ်ႈပဵၼ်ၵူၼ်းၽၢၼ်၊ မၼ်းသူးတွင်းပဵၼ်ၵူၼ်းၽၢၼ်။ ပေႃးဝႃႈၼႂ်းၼၼ်ႉ သႂ်ႇလႆႈၼမ်ႉၵႄႇၼႃႇ၊ သႂ်ႇၼမ်ႉၵႄႇ ပေႃးလူမ်းမႃးၵေႃႈလူမ်ႉ ပေႃးႁိုင်မႃးၵေႃႈႁႅင်ႈ။ ပေႃးမေႃႈၼမ်ႉယႂ်ႇၼႆႉ သႂ်ႇလႆႈၼမ်ႉၼမ် ဢမ်ႇႁႅင်ႈသေပွၵ်ႈ၊ 1 ပီၵေႃႈဢမ်ႇႁႅင်ႈ၊ ယဝ်ႉၵေႃႈဢမ်ႇလူမ်ႉသေပွၵ်ႈ။ မၼ်ႈၶူင်း မၼ်ႈၶူင်းလီ မၼ်ႈၵိုမ်းလီ။ ပေႃးၸိူင်ႉၼၼ် ၶႃႈႁဝ်းတၢင်ႇလၢတ်ႈ မိူဝ်ႈၼႆႉ ပဵၼ်ဝၼ်းလီၼႃႇ၊ ပဵၼ်ဝၼ်းဢႃးတိတ်ႉ ဝၼ်းလီ၊ ဝၼ်း สิทธิโชคมีชัย ၼႃႇ၊ สิทธิโชคมีชัย ဝၼ်းမီး สิทธิโชคมีชัย ဝၼ်းမီး สิทธิ ဝၼ်းမီး ชัย ဝၼ်းဢွင်ႇ ဝၼ်းမၢၼ် ဝၼ်းမီးၸူၵ်ႈမီးလၢပ်ႈ ဝၼ်းမီးမင်ႇၵလႃႇလီ ဝၼ်းမီးဢၶႂၢင်ႉဢယေးလီ ဝၼ်းဢႃးတိတ်ႉ။ ၶႃႈတၢင်ႇလၢတ်ႈသူၸဝ်ႈ ပေႃးၽႂ်ၶႂ်ႈပဵၼ်ၵူၼ်းမီး မေႃႈၼမ်ႉၼႆႉ သိုဝ်ႉယႂ်ႇယႂ်ႇ ၼိုင်ႈယႂ်ႇ ၼိုင်ႈလီ ၼိုင်ႈယႂ်ႇ ၼိုင်ႈလီ ၼႃႇ။ မေႃႈၼမ်ႉၼႆႉၼႃႇ ၼိုင်ႈယႂ်ႇ ၼိုင်ႈပဵၼ်သထေး၊ ၼိုင်ႈယႂ်ႇ ၼိုင်ႈပဵၼ်သထေး။ ပေႃးၶႂ်ႈပဵၼ်သထေး သိုဝ်ႉမေႃႈၼမ်ႉယႂ်ႇယႂ်ႇ။ ဢၼ်ၼႆႉၶႃႈသိုဝ်ႉ ဢလူဝ်ႇၵႃႈၼႃႇ ၼႆႉၶႃႈသိုဝ်ႉမႃးၼႆႉ ယႂ်ႇထူၼ်ႈၼႃႇၼႆႉၼႃႇ။ ပေႃးသူၸဝ်ႈႁၼ်ၼၼ်ႉတႄႉ လႆႈဢုမ်ႈ ဢမ်ႇၶႂ်ႈပေႉလႄႈၼႃႇ။ ဢၼ်ၼႆႉၶႃႈယုၵ်ႉသွင်ၶွၼ် ပေႃး ဢလူဝ်ႇ ၼၵ်းၼႃႇၼႆႉၼႃႇ ၼၵ်းထူၼ်ႈ။ ၶႃႈၵေႃႈ ဢႃႇယႃႇ သႃႇထု သႃႇထု။ ၶႃႈပဵၼ်သြႃႇလူင် ၶႃႈၵႂႃႇလဵပ်ႈႁဵၼ်း ၸွမ်းၵၢၼ်ၸွမ်းၵျွင်း ၶႃႈၵႂႃႇထၢမ်မုၼ်ၸဝ်ႈထဝ်ႈၶဝ် ၶႃႈၵႂႃႇထၢမ်သြႃႇထဝ်ႈၶဝ် ၶဝ်ဝႃႈ မေႃႈၼမ်ႉၼႆႉ ပေႃးၵႂႃႇႁၼ်မေႃႈၼမ်ႉတီႈၵျွင်းႁေ မေႃႈၼမ်ႉၼႂ်းဝၢင်းႁေႃၶမ်းႁေၼႆႉ မေႃႈယႂ်ႇမေႃႈလူင် ပေႃးဢုမ်ႈပေႃးဢမ်ႇပေႉလႆႈၼႆႉ ပေႃးပဵၼ်မေႃႈၼမ်ႉၸွမ်းႁိူၼ်းၼႆႉသမ်ႉ ပေႃႈသြႃႇပႆႇသႂ်ႇယႂ်ႇလႃႇ ဢၼ် မွၵ်ႇသဵင်ႈၼမ်ၼႃႇယဝ်ႉၼႆ ပေႃႈသြႃႇသမ်ႉထၢမ်ၶဝ်ၸိူင်ႉၼႆ။ ၵမ်းၼႆႉ ပိူၼ်ႈပဵၼ်ၵူၼ်းထဝ်ႈ ဢၼ်မုၼ်ၸဝ်ႈထဝ်ႈၶဝ် သြႃႇထဝ်ႈၶဝ်ၸိူဝ်းၼၼ်ႉဝႃႈ ဢိူဝ်ႈ လၢၼ်ဢိူၺ်း ၶဝ်တေလၢတ်ႈၼႄႁေလႄႈဝႃႈ ၵူၼ်းမိူဝ်ႈမိုၼ်ႇသိုၼ်းၵွၼ်ႇ ၼႂ်းပေႇၼႂ်းၵျၢမ်း ၼႂ်းပပ်ႉလိၵ်ႈပပ်ႉလၢႆး ၼႂ်းၵႃႇလႃႇမိူင်းၶႄႇ ပိူၼ်ႈဝႃႈႁူင်ၸုၺ်ႉ၊ ၵႃႇလႃႇမိူင်းမၢၼ်ႈၼႃႇ ပေႇတဝိၵ်ႉၸႃႇ ဢင်ႇၵဝိၵ်ႉၸႃႇ၊ ၵႃႇလႃႇမိူင်းတႆး မႁႃႇပုတ်ႉတႅင်ႇၼႃႇ ၸႃႇတိသရၺၢၼ်ႇ မၢၼ်ႇတၢင်းၼႃႈတၢင်းလင် ၵျၢမ်းတႆးၼႃႇ ၵျၢမ်းတႆးၵူႈမဵဝ်းမဵဝ်း ၼႂ်းပေႇတၢင်ႇ ၼႂ်းၽိုၼ်ပေႇၽိုၼ်ၵျၢမ်း ဢမ်ႇဝႃႈၵျၢမ်းထႆး ဢမ်ႇဝႃႈၵျၢမ်းတႆး ဢမ်ႇဝႃႈၵျၢမ်းၶႄႇ ၵျၢမ်းၵူႈမိူင်းမိူင်းၼႆဝႃႈ မိူင်းၵမ်ႇၽႃႇ မိူင်းသထေး ပိူၼ်ႈတႅမ်ႈဝႆႉဝႃႈ မွၵ်ႇမေႃႈၼမ်ႉၼႆႉၼႃႇ မေႃႈၼမ်ႉၼႆႉ ပေႃးၽႂ်ၸႂ်ႉမေႃႈၼမ်ႉယႂ်ႇ ပဵၼ်သထေး၊ ပေႃးၽႂ်ၸႂ်ႉမေႃႈၼမ်ႉလဵၵ်ႉ ပဵၼ်ၵူၼ်းၽၢၼ်ၼႃႇ။ ပေႃးၶႂ်ႈၽၢၼ်ၵေႃႈ ၸႂ်ႉမေႃႈၼမ်ႉလဵၵ်ႉလဵၵ်ႉ၊ ပေႃးၶႂ်ႈပဵၼ်ၵူၼ်းမီး ပေႃးၶႂ်ႈပဵၼ်သထေးလူင်ၵေႃႈ လူႇမွၵ်ႇမေႃႈၼမ်ႉယႂ်ႇယႂ်ႇၼႃႇ။ မေႃႈၼမ်ႉၼႆႉ ၼိုင်ႈယႂ်ႇၼိုင်ႈလီ၊ ၵွပ်ႈပိူဝ်ႈဝႃႈ မေႃႈၼမ်ႉယႂ်ႇၼႆႉ သႂ်ႇလႆႈၼမ်ႉၼမ်၊ ပေႃးသႂ်ႇၼမ်ႉၼမ်ၼႆႉ 1 ပီၵေႃႈဢမ်ႇႁႅင်ႈ၊ ယဝ်ႉၵေႃႈဢမ်ႇလူမ်ႉၼႃႇ ဢမ်ႇလူမ်ႉ လူမ်းမႃးၵေႃႈဢမ်ႇလူမ်ႉ၊ မၼ်းၵိုမ်းလီ မၼ်းၶူင်းလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈလူႇလွင်ႈတၢၼ်းႁဝ်းၶႃႈၼႆႉ လူဝ်ႇႁူႉတီႈပွင်ႇမၼ်းၼႃႇ။ ပေႃးဝႃႈႁဝ်းသမ်ႉလူႇမေႃႈၼမ်ႉလဵၵ်ႉလဵၵ်ႉပႃးၼႆ ၼမ်ႉၵေႃႈသႂ်ႇလႆႈၵႄႇၼႃႇ၊ ၼမ်ႉသႂ်ႇလႆႈၵႄႇ၊ ပေႃးတူၼ်ႈမွၵ်ႇယႂ်ႇမႃး မၼ်းၵေႃႈလူမ်ႉငၢႆႈ၊ ယဝ်ႉၵေႃႈ ပေႃးလူမ်းႁႅင်းၵေႃႈလူမ်ႉငၢႆႈၼႃႇ။ မွၵ်ႇမေႃႈၼမ်ႉလူမ်ႉၼႆႉ မၼ်းလီ ဢတိၵ်ႈၼမိၵ်ႈမၼ်းလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢုမ်မေႃႈၼမ်ႉၼႆႉ ႁႂ်ႈသိုဝ်ႉယႂ်ႇယႂ်ႇ၊ ၼိုင်ႈယႂ်ႇၼိုင်ႈလီ။ ပေႃးယႂ်ႇၼႆ မီးငိုၼ်းၼမ်ၶမ်းၼမ်ၼႃႇ၊ မၼ်းမိူၼ်ၸိူင်ႉၼင်ႇထူင်ငိုၼ်းၼႃႇ၊ ထူင်ငိုၼ်းယႂ်ႇ သႂ်ႇလႆႈငိုၼ်းၼမ်၊ ထူင်ငိုၼ်းလဵၵ်ႉ သႂ်ႇလႆႈငိုၼ်းၵႄႇၼႃႇ။ ပေႃးထူင်ငိုၼ်းၵူၼ်းၽၢၼ်ၼႆႉတႄႉ လဵၵ်ႉၼႃႇ ၼႃႇ။ ငိုၼ်းၵူၼ်းၽၢၼ်ၼႆႉ ၶွၵ်ႉၶွၵ်ႉ ၶွၵ်ႉၶွၵ်ႉႁႂ်ႈသႂ်ႇၼႃႇ။ ငိုၼ်းသထေးၼႆႉ ပိူၼ်ႈဢဝ်တၢင်းယၢဝ်းသႂ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မွၵ်ႇမေႃႈၼမ်ႉ ဢုမ်မေႃႈၼမ်ႉ၊ မေႃႈၼမ်ႉၼႆႉ ႁႂ်ႈသိုဝ်ႉယႂ်ႇယႂ်ႇ၊ ၼိုင်ႈယႂ်ႇ ၼိုင်ႈမီးငိုၼ်းၶမ်းၼမ်၊ ၼိုင်ႈယႂ်ႇ ၼိုင်ႈသႂ်ႇလႆႈၼမ်ႉၼမ်၊ ၼိုင်ႈယႂ်ႇ ၼိုင်ႈမၼ်ႈၶူင်းၼႃႇ။ ၵူၼ်းႁဝ်းၵေႃႈ ပေႃးဝႃႈ ၶႂ်ႈမၼ်ႈၶူင်း ၶႂ်ႈမၼ်ႈၵုမ်း ၶႂ်ႈၶိုၼ်ႈယႂ်ႇမႂ်ႇသုင် ၶႂ်ႈမီးငိုၼ်းမီးၶမ်းၼမ်၊ ပေႃးၶႂ်ႈပဵၼ်သထေးၼႆၵေႃႈ ၶႃႈမႃးတၢင်ႇလၢတ်ႈဢဝ်ၶႃႈ။ မိူဝ်ႈၼႆႉၵေႃႈ မေႃႈၼမ်ႉၼႆႉ သိုဝ်ႉယႂ်ႇယႂ်ႇၶႃႈ၊ သိုဝ်ႉယႂ်ႇယႂ်ႇ၊ ၼိုင်ႈယႂ်ႇၼိုင်ႈလီၶႃႈၼႃႇ၊ ၼိုင်ႈယႂ်ႇၼိုင်ႈလီ။ လႄႈၼႆႉ ဢၼ်ၼႆႉ မွၵ်ႇၶႃႈၼႆႉၵေႃႈ လႆႈ 3 ပီယဝ်ႉၼႆၶႃႈ၊ ဢမ်ႇလႅၵ်ႈႁႂ်ႈပွၵ်ႈ။ 3 ပီၼႆႉၵေႃႈ ဢၼ်ၼႆႉ ၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ ဢၼိတ်ႉတယႃႇပၢၼ်းၼႆႉ၊ ၼိတ်ႉတယႃႇပၢၼ်းၼေႃႈ။ ၼိတ်ႉတယႃႇပၢၼ်းၼႆႉၵေႃႈ ပေႃးပွင်ႇၵႂၢမ်းတႆးၵေႃႈဝႃႈ မွၵ်ႇ 100 ပီၼေႃႈ၊ မွၵ်ႇ 100 ပီ။ မွၵ်ႇ 100 ပီၼႆႉၶႃႈ 3 ပီယဝ်ႉၶႃႈ၊ ဢမ်ႇလႅၵ်ႈႁႂ်ႈပွၵ်ႈ မၼ်းၵေႃႈၶဵဝ်လီတႃႇသေႇ။ ယဝ်ႉၵေႃႈ မိူင်းထႆးၼႆႉ ပိူၼ်ႈႁွင်ႉဝႃႈ မွၵ်ႇၸဝ်ႈမႄႈၵူၼ်းဢိၼ်းၼႆဝႃႈၼႃႇ။ မိူင်းထႆးၼႆႉၼႃႇ ပိူၼ်ႈဝႃႈ မွၵ်ႇၸဝ်ႈမႄႈၵူၼ်းဢိၼ်းၼႆဝႃႈ။ မွၵ်ႇၸဝ်ႈမႄႈၵူၼ်းဢိၼ်းၼႆႉၼႆႉ မၼ်းလီၼႃႇၼႆဝႃႈ။ ပေႃးႁဝ်းသႂ်ႇပွၵ်ႈၵေႃႈ 3 ပီၵေႃႈ ႁဝ်းဢမ်ႇလႆႈလႅၵ်ႈဢႃႈၼႃႇ။ မၼ်းၵေႃႈၶဵဝ်ၸိူင်ႉၼႆ ၶဵဝ်ၶိုၼ်ႈ ၶဵဝ်ၶိုၼ်ႈ သုင်ၶိုၼ်ႈ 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 ၸိူင်ႉၼႆၼႃႇ။ ပေႃးမၼ်းသုင်ၶိုၼ်ႈထိုင်တိုၵ်းၶႃး တိုၵ်းၶိုၼ်ႈ တိုၵ်းၸွမ်ႁိူၼ်းၼႃႇ ႁဝ်းၵေႃႈဢဝ်ၵႂႃႇၽုၵ်ႇႁႂ်ႈၵေႃႈလႆႈ သုင်ႁႅင်းၼႃႇၼႃႇ။ ပေႃးသြႃႇၵေႃႈယၢမ်ႈသုင် သုင်သုင်ၶိုၼ်ႈမူတ်း မီးပဵၼ်ဝႃးပၢႆဢႃႈၼႃႇ။ ပေႃးသြႃႇဢဝ်ၵႂႃႇၽုၵ်ႇဝႆႉ ၽုၵ်ႇဝႆႉ ဢူဝ်ႈ မၼ်းတၢႆပွၵ်ႈၼႃႇ ႁၢၵ်ႈၼမ်ၼႃႇလူးၼေႃႈ ၼႃႇ။ မွၵ်ႇမေႃႈၼမ်ႉႁဝ်းယႂ်ႇ မေႃႈၼမ်ႉႁဝ်းယႂ်ႇ ႁၢၵ်ႈၵေႃႈၼမ် ပေႃးသုင်ၼႃႇ ႁဝ်းၵေႃႈၵႂႃႇၽုၵ်ႇလႆႈၼႃႇ။ ဢၼ်ၼႆႉ 3 ပီ ဢၼ်ၼႆႉ မၼ်းပဵၼ်ႁႂ်ႈပွၵ်ႈၼႃႇ။ ဢၼ်ၼႆႉ မွၵ်ႇ 100 ပီႁႃႉ ၵႂၢမ်းတႆး မွၵ်ႇ 100 ပီ။ မွၵ်ႇ 100 ပီၼႆႉၼႃႇ ၼႂ်းၵႂၢမ်းတႆးႁွင်ႉဝႃႈ ၸိုဝ်ႈသဵင်ၵေႃႈလီၼႃႇ မွၵ်ႇ 100 ပီ။ ၵူၼ်းၼႆႉဝႃႈ ဢႃႇယုယိုၼ်းယၢဝ်း ဢႃႇယုယၢဝ်းယိုၼ်းၼႃႇ ဢႃႇယုယိုၼ်းယၢဝ်း ယူႇ 120 ၼႆႉ မၼ်းၸႃႉ ၶႂ်ႈဢႃႇယုယိုၼ်းယၢဝ်း လူမွၵ်ႇၸိူင်ႉၼႆ ဢႃႇယုယိုၼ်းယၢဝ်းၶႃႈ။ ၵမ်းၼႆႉသမ်ႉ ဢမ်ႇၶၢမ်ႇႁိုင်ၶႃႈ ဢမ်ႇၶၢမ်ႇႁိုင် သၢၵ်ႈသႃႇငိုၼ်းႁဝ်း ႁဝ်းၵေႃႈဢမ်ႇလႆႈသိုဝ်ႉ ၵမ်းၵမ်းဢမ်ႇလႆႈသိုဝ်ႉၼႃႇ ႁဝ်းၵေႃႈသိုဝ်ႉပွၵ်ႈၵေႃႈ ၵုမ်ႇ 3 ပီ 5 ပီ 6 ပီ ၵေႃႈဢမ်ႇလႆႈလႅၵ်ႈႁႂ်ႈပွၵ်ႈၼႃႇ။ ပေႃးသႂ်ႇယဝ်ႉ ယႃႇပေဢဝ်ဢွၵ်ႇၼႃႇ ပေႃးသႂ်ႇယဝ်ႉ ယႃႇပေဢဝ်ဢွၵ်ႇ ယႃႇပေၸၼ်ၶဝ်ႈ ယႃႇပေၸၼ်ဢွၵ်ႇ။ ပေႃးသႂ်ႇယဝ်ႉၵေႃႈ တင်ႈတႄႇသႂ်ႇဢႃႈ ဢမ်ႇဢွၵ်ႇႁႂ်ႈပွၵ်ႈ ဢဝ်ၼမ်ႉမႃးထႅမ်သႂ်ႇ ထႅမ်သႂ်ႇ ႁႂ်ႈၼမ်ႉတဵမ်တႃႇသေႇ ႁဵတ်းၼႆၶႃႈၼႆႉ။ ဢၼ်ၼႆႉၼႃႇ သႃႇထု သႃႇထု ၼႆႉၼႃႇ ၼၵ်းၼႃႇ ၼႆႉ ၼၵ်းၼႃႇ။ ပေႃးဝႃႈသႂ်ႇယဝ်ႉၼႆ တင်ႈတႄႇသႂ်ႇၶႃႈ တင်ႈတႄႇသႂ်ႇပွၵ်ႈထီႉၼိုင်ႈ ဢမ်ႇဢဝ်ဢွၵ်ႇႁႂ်ႈပွၵ်ႈ ဢဝ်ၼမ်ႉထႅမ်သႂ်ႇ ထႅမ်သႂ်ႇ ႁႂ်ႈတဵမ်တႃႇသေႇၼႆၵေႃႈပေႃးၼႃႇ။ ပေႃးသူၸဝ်ႈၸၼ်ၶဝ်ႈၸၼ်ဢွၵ်ႇ ၸၼ်ၶဝ်ႈၸၼ်ဢွၵ်ႇၼႆ ႁၢၵ်ႈၸဵပ်းဢႃႈ ႁၢၵ်ႈၸဵပ်း ဝႂ်လိူင်ၼႃႇ။ ပေႃးႁၢၵ်ႈၸဵပ်းၵေႃႈ ဝႂ်လိူင်။ ဢၼ်ၼႆႉ ဝႂ်မၼ်းလိူင်သေဝႂ်ၶႃႈ ဝႂ်ၶဵဝ်ၸိူဝ်းငဵဝ်းၶႃႈၼႆႉၼႃႇ။ ၵွပ်ႈပိူဝ်ႈႁဝ်းၶႃႈသႂ်ႇ ဢမ်ႇဢဝ်ႁႂ်ႈပွၵ်ႈ တင်ႈတႄႇသိုဝ်ႉမႃးသႂ်ႇဢႃႈ ပေႃးသိုဝ်ႉမႃးသႂ်ႇၵေႃႈ ဢမ်ႇဢဝ်ဢွၵ်ႇႁႂ်ႈပွၵ်ႈၶႃႈ။ ပေႃးသႂ်ႇၵေႃႈ တိုၼ်းတိူဝ်ႉႁႂ်ႈပွၵ်ႈဢႃႈ ဢဝ်ၼမ်ႉၼႆႉမႃးထႅမ်သႂ်ႇ ထႅမ်သႂ်ႇၼႆ ႁႂ်ႈၼမ်ႉတဵမ်တႃႇသေႇၼႆၵူၺ်းၼႃႇ။ ပေႃးသႂ်ႇမွၵ်ႇမေႃႈၼမ်ႉ ပေႃးၵမ်းလၢၵ်ႈၶဝ်ႈ 8 ၶမ်ႈၵေႃႈ ပုတ်ႇမေႃႈၼမ်ႉလၢၵ်ႈၶဝ်ႈ 14 ၶမ်ႈၵေႃႈ ပုတ်ႇမေႃႈၼမ်ႉၵေႃႈလၢၵ်ႈၶဝ်ႈ လၢၵ်ႈၶဝ်ႈၸၼ်ဢွၵ်ႇ ၸၼ်ဢွၵ်ႇလၢၵ်ႈၶဝ်ႈ ႁႂ်ႈၼႆတႄႉ ႁၢၵ်ႈၸဵပ်း။ ပေႃးႁၢၵ်ႈၸဵပ်းၵေႃႈ မၼ်းၶဵဝ် ဝႂ်တေလိူင် ဝႂ်တေလိူင်။ ၶေႃႈဢၼ်မွၵ်ႇလုင်းသြႃႇၼႆႉ ဢလူဝ်း ႁၢၵ်ႈပေႃးတဵမ်မေႃႈၼႆႉ ယဝ်ႉၵေႃႈ ဝႂ်ၶဵဝ်ၸိူဝ်းငဵဝ်းၶႃႈ ဝႂ်လိူင်ႁႂ်ႈပွၵ်ႈၼႃႇ 3 ပီ ဢမ်ႇပဵၼ်ႁႂ်ႈပွၵ်ႈၼႃႇ။ မၼ်းၵေႃႈယူႇတီႈလၢႆးလုမ်းလႃးမၼ်းၶႃႈ။ ပေႃးသႂ်ႇမွၵ်ႇမေႃႈၼမ်ႉၼႆႉ ယႃႇပေဢဝ်ဢွၵ်ႇႁႂ်ႈပွၵ်ႈၼႃႇ။ ပေႃးသႂ်ႇၵေႃႈ ၶိုၼ်းသႂ်ႇဢဝ် ဢမ်ႇလူဝ်ႇဢွၵ်ႇႁႂ်ႈပွၵ်ႈ။ ႁဝ်းလူဝ်ႇထႅမ်ၼမ်ႉၵေႃႈ ဢဝ်ၼမ်ႉမႃးထႅမ်သႂ်ႇ ထႅမ်သႂ်ႇၼႆၵူၺ်းၼႃႇ။ ၼမ်ႉၵဝ်ႇၵေႃႈ ဢမ်ႇပႅတ်ႈ သႂ်ႇႁႂ်ႈၼၼ်ႉၼႃႇ ၼႃႇ ဢမ်ႇပႅတ်ႈႁႂ်ႈပွၵ်ႈ။ လုင်းသြႃႇၼႆႉ 3 ပီ ဢမ်ႇပႅတ်ႈႁႂ်ႈပွၵ်ႈ သႂ်ႇႁႂ်ႈၼႆတႄႉၼႃႇ။ ၼမ်ႉၵဝ်ႇၵေႃႈ ဢမ်ႇပႅတ်ႈ ဢဝ်ၼမ်ႉမႂ်ႇမႃးသႂ်ႇ သႂ်ႇႁႂ်ႈၼႆၵူၺ်း။ ႁၢၵ်ႈၼႆႉ ဢလူဝ်း ၶႅမ်ႉၼႃႇ ပေႃးၶဝ်ႈသူႇလူတ်ႉဢႃႈၼႃႇ။ ဢႃႇယႃႇ တီႈၼႆႈ မိူဝ်ႈၼႆႉမႃးလၢတ်ႈၼႄ လွၵ်းလၢႆး ဢၼ်မီးယူႇသွင်မဵဝ်းၼေႃႈ။ မဵဝ်းထီႉၼိုင်ႈတႄႉ မႃးလၢတ်ႈၼႄဝႃႈ ပီႈၼွင်ႉတႆး ပီႈၼွင်ႉႁဝ်းၶဝ် ဢမ်ႇဝႃႈတႆး ဢမ်ႇဝႃႈထႆး ဢမ်ႇဝႃႈၶႄႇ ဢမ်ႇဝႃႈၽႂ် မႃးသိုဝ်ႉသိမ်းမႃးႁႃႉ။ ဢဝ်ၼႃႇ ပႃႈဢူႈၵေႃႈလႆႈမႃးသိုဝ်ႉသိမ်းမႃး။ ဢဝ် မႃးသိုဝ်ႉသိမ်းလႆႈ ဢမ်ႇလႆႈၶၢႆလႆႈ ဢမ်ႇလႆႈသိုဝ်ႉၼေႃႈ။ ၼင်ႈဢဝ်ၼႃႇ ႁႂ်ႈၸွမ်းၸွမ်းယူႇ။ မိူဝ်ႈၼႆႉ ဝၼ်းဢႃးတိတ်ႉ ၵူၼ်းမႃးၼမ်။ ဢေႃႈၶႃႈၼေႃႈ ၶႃႈႁဝ်းမႃးတၢင်ႇလၢတ်ႈဝႃႈ သွင်ပွၵ်ႈၼႆႉ မၼ်းလီၼႃႇ။ ပေႃးႁဝ်းၶႃႈ မၢင်ၵေႃႉၼႆႉ ပေႃးဝႃႈ ႁဝ်းၶႃႈဢမ်ႇမေႃလိၵ်ႈတႆးၶႃႈ ႁဝ်းၶႃႈဢမ်ႇမေႃလိၵ်ႈမၢၼ်ႈၶႃႈ ႁဝ်းၶႃႈဢမ်ႇမေႃလိၵ်ႈသင်ၶႃႈၼႆ ႁဝ်းၵေႃႈၶႂ်ႈလႆႈၵႃႇထႃႇလႂ်ၵေႃႈ ႁဝ်းဢဝ်မႃးသႂ်ႇၼႂ်းၼႆႉ ႁႄႉၵေႃႈ ၽုၺ်ႇထွမ်ႇၶႃႈၼႃႇ။ ပေႃးၽုၺ်ႇထွမ်ႇ ထွမ်ႇၵူႈဝၼ်း ၵူႈဝၼ်း ၵူႈဝၼ်း ထွမ်ႇၵူႈၶိုၼ်း ၵူႈၶိုၼ်း တေႃႇထိုင် လပ်းၵေႃႈယဝ်ႉ တိုၼ်ႇမႃးၵေႃႈယဝ်ႉ ႁဵတ်းၵၢၼ်ၵေႃႈယဝ်ႉ ထွမ်ႇတိၵ်းတိၵ်း ထွမ်ႇတိၵ်းတိၵ်း ႁဝ်းၶႃႈတေတွင်းပဵၼ်ပုၵ်ႈ ပဵၼ်ပုၵ်ႈ ၵႃႇထႃႇၼႆႉၼႃႇ။ ၶႂ်ႈလႆႈၵႃႇထႃႇပွၵ်ႈထီႇၼႆၵေႃႈလႆႈ၊ ၶႂ်ႈလႆႈၵႃႇထႃႇငိုၼ်းလၢၼ်ႉၼႆၵေႃႈလႆႈ၊ ၶႂ်ႈလႆႈဢိတိပိသေႃးၼႆၵေႃႈလႆႈ၊ ၶႂ်ႈလႆႈဢၼ်ၵႃႇထႃႇမဵတ်ႉတႃႇလူင်ၼႆၵေႃႈလႆႈၼႃႇ။ ၼႆႉ သူၸဝ်ႈၵႂႃႇသႂ်ႇၵူၺ်းၵေႃႉလဵဝ်ၵေႃႈလႆႈ။ လုင်းသြႃႇၼႆႉ ပဵၼ်ၵူၼ်းတၢင်ႇလၢတ်ႈၵူၺ်း၊ မၼ်းမီးယူႇၼႂ်းယူႇထုပ်ႉၼၼ်ႉၼႃႇ။ သူၸဝ်ႈၵႂႃႇလူတ်ႇဢဝ်ၼႂ်းယူႇထုပ်ႉ ႁႂ်ႈမႃးသႂ်ႇဝႆႉၵူၺ်းၼႃႇ။ ၵႂႃႇလူတ်ႇဢဝ်ၼႂ်းယူႇထုပ်ႉ ဢၼ်လဵဝ် မဵဝ်းလဵဝ် မႃးသႂ်ႇဝႆႉၼၼ်ႉၼႆႉၼႃႇ။ သူၸဝ်ႈၶႂ်ႈလႆႈဢၼ်လႂ်ၵေႃႈလႆႈၼႃႇ။ ပေႃးသူၸဝ်ႈဢမ်ႇမေႃႁေႃးၼႃႇ၊ ပေႃးသူၸဝ်ႈၶႂ်ႈလႆႈ ဢၼ်ပိူၼ်ႈႁေႃးသႂ်ႇၼၼ်ႉၼႆႉပၼ်ၼႆၵေႃႈ ၽႂ်လႂ်မေႃႁေႃးၵေႃႈ ႁေႃးသႂ်ႇၼၼ်ႉၼႆႉပၼ်ႁႂ်ႈ မၼ်းတေယိၼ်းသဵင်ဢၼ်ၼၼ်ႉၼႃႇ ၼႃႇ ယိၼ်းတႃႇသေႇ ယိၼ်းၵူႈဝၼ်းၵူႈၶိုၼ်း ၵူႈလိူၼ်ၵူႈပီ မၼ်းတေတွင်းဝႆႉ တွင်းပဵၼ်ပုၵ်ႈပဵၼ်ပုၵ်ႈ။ ၶႂ်ႈလႆႈၵႃႇထႃႇလၢႆပုၵ်ႈၵေႃႈလႆႈ၊ ၶႂ်ႈမေႃၵႃႇထႃႇလၢႆပုၵ်ႈၵေႃႈမေႃ၊ ၶႂ်ႈႁႂ်ႈတွင်းၵႃႇထႃႇလၢႆပုၵ်ႈၵေႃႈတွင်းၶႃႈၼႆႉ။ ပိူၼ်ႈႁဵတ်းမႃးၼႆႉ ၶႅမ်ႉၼႃႇၼႆႉၼႃႇ။ ၵူၺ်းၼႃႇ ပိူၼ်ႈႁဵတ်းတႃႇၸႂ်ႉဢီႈသင်တႄႉ ၶႃႈဢမ်ႇႁူႉ၊ ၶႃႈၵေႃႈသိုဝ်ႉမႃးႁႂ်ႈၶႃႈမႃးသႂ်ႇၸိူင်ႉၼၼ်ၼႆ ၶႃႈလၢတ်ႈၼႄၼႃႇ။ ပိူၼ်ႈႁဵတ်းမႃးတႄႉ ပဵၼ်တႃႇၸႂ်ႉသင်တႄႉ ၶႃႈဢမ်ႇႁူႉၼႃႇ ၼႃႇ ၶႃႈထွမ်ႇ ၽုၺ်ႇလင်လင်ၵေႃႈလႆႈ ၽုၺ်ႇဝဝ်းဝဝ်းၵေႃႈလႆႈ မၼ်းၶႅမ်ႉၼႃႇ။ မဵဝ်းထီႉၼိုင်ႈၼႆႉ ၶႃႈမႃးၼႄႉၼမ်းသွင်ပွၵ်ႈၼႃႇၼေႃႈ။ မဵဝ်းထီႉသွင်ၼႃႇ ဢုမ်မေႃႈၼမ်ႉ ဢုမ်မေႃႈၼမ်ႉၼႆႉ လူဝ်ႇသိုဝ်ႉယႂ်ႇယႂ်ႇ ၼိုင်ႈယႂ်ႇၼိုင်ႈလီၼႃႇ။ ယႃႇပေသိုဝ်ႉလဵၵ်ႉ၊ ပေႃးသိုဝ်ႉလဵၵ်ႉၼႆ ပဵၼ်ၵူၼ်းၽၢၼ်ၼႃႇ၊ ပေႃးသိုဝ်ႉလဵၵ်ႉၼႆ ပဵၼ်ၵူၼ်းၽၢၼ်၊ ပေႃးသိုဝ်ႉယႂ်ႇၼႆ ပဵၼ်ၵူၼ်းမီး။ ႁဵတ်းသင်လႄႈ ယႃႇပေသိုဝ်ႉလဵၵ်ႉၼႆၼႆႉ၊ ပေႃးသိုဝ်ႉလဵၵ်ႉၼႆ ၼမ်ႉၵေႃႈသႂ်ႇလႆႈၵႄႇ၊ ပေႃးတူၼ်ႈမွၵ်ႇယႂ်ႇမႃးၵေႃႈ လူမ်ႉငၢႆႈ၊ ပေႃးလူမ်ႉမႃးၵေႃႈ လူမ်ႉငၢႆႈ၊ ဢၼ်ၼႆႉၵေႃႈ မၼ်းလီၼႃႇ ၼႂ်းထီႉၼိုင်ႈဢႃႉ။ ယဝ်ႉၵေႃႈ ထႅင်ႈမဵဝ်း ဢၵျူဝ်းမၼ်းသမ်ႉ ပေႃးၽႂ်လူႇမွၵ်ႇမေႃႈၼမ်ႉယႂ်ႇ ပဵၼ်သထေး၊ ပေႃးမေႃႈၼမ်ႉလဵၵ်ႉ ၼမ်ႉလႆႈၵိပ်းသႂ်ႇၵႄႇၵေႃႈ ပဵၼ်ၵူၼ်းၽၢၼ်။ ၼႆႉၵေႃႈ ဢၵျူဝ်းၵေႃႈႁၼ်ဢေႃႈၼႃႇ။ ဢၵျူဝ်းလႆႈပဵၼ်သထေးၼႆႉ လႆႈပဵၼ်ၵူၼ်းၽၢၼ်ၼႆႉ ဢၼ်ဝႃႈ မၼ်းယူႇတီႈတၢင်းလူႇႁဝ်းၼႃႇ။ ၼႃႇ တၢင်းလူႇႁဝ်းၼၼ်ႉ ပေႃးႁဝ်းလူႇဢုမ်မေႃႈၼမ်ႉႁဝ်းယႂ်ႇယႂ်ႇ ႁဝ်းၵေႃႈပဵၼ်သထေး၊ ပေႃးႁဝ်းလူႇလဵၵ်ႉလဵၵ်ႉ ႁဝ်းၵေႃႈပဵၼ်ၵူၼ်းၽၢၼ်။ ဢၼ်ၼႆႉၵေႃႈ ဢၵျူဝ်းမၼ်းၼႃႇ ၼႃႇ လၢတ်ႈၼႄတင်းဢၵျူဝ်း ဢပျႅတ်ႈမၼ်းႁေ လၢတ်ႈၼႄတင်းလွင်ႈတၢင်းမၼ်းႁေ ၼႃႇ။ ၼႆႉၵေႃႈ ႁႂ်ႈလႆႈႁူႉၵၼ်ဝႆႉၼႃႇ။ ပေႃးဝႃႈႁဝ်းၵႂႃႇႁၼ် ၼႃႇ ၼႂ်းဝၢင်းႁေႃၶမ်း ႁဝ်းမိူဝ်းႁၼ်တီႈၵျွင်းမုၼ်ၸဝ်ႈၼႆႉ ႁဝ်းလွမ်တူၺ်း ဢလူဝ်း ဢၼ်ပိူၼ်ႈမႃးလူႇၼႆႉ ဢုမ်မေႃႈၼမ်ႉၼႆႉ ယႂ်ႇၵႄႈၶႃႈၼေႃႈ ၸဝ်ႈသြႃႇလူင်ၼႃႇ။ ၸဝ်ႈသြႃႇၵေႃႈ ဢဝ်ဝႆႉႁိမ်းတီႈၼင်ႈၶဝ်ၼၼ်ႉ ၼၼ်ႉၵေႃႈပဵၼ်ဢၼ်ဝႃႈ ပိူၼ်ႈမႃးလူႇဝႃႈပဵၼ်သထေး။ ယဝ်ႉၵေႃႈ တီႈႁေႃၶမ်း တီႈဝၢင်းႁေႃၶမ်း တီႈႁဝ်း ပိူၼ်ႈႁဵတ်းဝႆႉႁၢင်ႈၸဝ်ႈႁေႃၶမ်း ယႂ်ႇယႂ်ႇ တီႈၼႂ်းမိူင်းထႆးႁဝ်းၶႃႈ ၵႂႃႇလူႇၵႂႃႇဝႆႈၼႃႇ။ ယဝ်ႉၵေႃႈ ႁဝ်းဝႃႈ ဢူၺ်း မေႃႈၼမ်ႉၼႆႉ ယႂ်ႇတႄႉယႂ်ႇဝႃႈ မၢင်လုၵ်ႈၼႆႉ ဢုမ်ဢမ်ႇပေႉလႆႈၼႃႇ ၼႃႇ ပိူၼ်ႈမႃးလူႇဝႆႉၼႃႇ ဢုမ်ဢမ်ႇပေႉလႆႈ ၵေႃႉလဵဝ်ဢုၵ်ႉ ၵေႃႉလဵဝ်ယုၵ်ႉၼႆႉ ဢမ်ႇပေႉလႆႈၵေႃႈမီး မေႃႈၼမ်ႉၼႆႉ ပိူၼ်ႈမႃးလူႇဝႆႉၼႃႇ ၵေႃႉလဵဝ်ယုၵ်ႉ ဢမ်ႇပေႉလႆႈ။ ၼႆႉၵေႃႈ လုင်းသြႃႇၵႂႃႇႁၼ်မႃးယဝ်ႉၼႃႇ မေႃႈၼမ်ႉၼႆႉၼႃႇ ၵေႃႉလဵဝ်ယုၵ်ႉ ဢမ်ႇပေႉလႆႈၵေႃႈမီး ပိူၼ်ႈႁဵတ်းမႃးလူႇ သွင်ၵေႃႉၸွႆႈၵၼ်ယုၵ်ႉ ၼႂ်းဝၢင်းႁေႃၼၼ်ႉၼႃႇ ဢၼ်တီႈပဵၼ်ႁဵတ်းႁၢင်ႈၸဝ်ႈႁေႃၶမ်းဝႆႉၼၼ်ႉၼႃႇ ၼႃႇ ဢၼ်တီႈသုင်ပဵင်းဢူၵ်းၼႆႉၵေႃႈမီး သုင်ပဵင်းဢူၵ်းၼႆႉ တမ်းဝႆႉတီႈပိုၼ်ႉၼႆႉ သုင်ပဵင်းဢူၵ်းၼႆႉၵေႃႈမီး ၼႆႉၵေႃႈ လုင်းသြႃႇၵႂႃႇႁၼ်မႃး ဢလူဝ်း ပိူၼ်ႈဝႃႈ ဢုမ်မေႃႈၼမ်ႉၼႆႉ ယႂ်ႇတႄႉယႂ်ႇဝႃႈၼေႃႈ ၼႆႉ ၼိုင်ႈယႂ်ႇၼိုင်ႈမီး ၼိုင်ႈယႂ်ႇၼိုင်ႈမၢၵ်ႈၼိုင်ႈမီး ၼိုင်ႈယႂ်ႇၼိုင်ႈသထေးၼႆႉ ႁဝ်းတွင်းဝႆႉၵမ်းၶဝ်ၼႆႉလႃႈ။ ဢုမ်မေႃႈၼမ်ႉၼႆႉ မွၵ်ႇမေႃႈၼမ်ႉၼႆႉ ပေႃးၵႂႃႇသိုဝ်ႉၼႂ်းၸိုဝ်ႈယႂ်ႇယႂ်ႇ သႂ်ႇလႆႈၼမ်ႉၼမ် ပေႃးလူမ်းမႃးမၼ်းလူမ်ႉ ၼမ်ႉမၼ်းၵေႃႈဢမ်ႇႁႅင်ႈ။ ယဝ်ႉၵေႃႈ ၽွၼ်းလီမၼ်းၼႆႉ ပေႃးလူႇမေႃႈၼမ်ႉယႂ်ႇပဵၼ်သထေးၼႃႇ။ ၼႆၵေႃႈ ႁႂ်ႈတွင်းဝႆႉၽႂ်မၼ်း။ ပေႃးမေႃႈၼမ်ႉယႂ်ႇပဵၼ်သထေး၊ ပေႃးမေႃႈၼမ်ႉလဵၵ်ႉပဵၼ်ၵူၼ်းၽၢၼ်၊ လႆႈလူႇၵေႃႈပဵၼ်ၵူၼ်းၽၢၼ်ၼႆ။ ပေႃးဝႃႈပဵၼ်မေႃႈၼမ်ႉလဵၵ်ႉၼႃႇ လဵၵ်ႉၼႆသႂ်ႇလႆႈၼမ်ႉၵႄႇ၊ ပေႃးလူမ်းမႃးၵေႃႈလူမ်ႉ၊ ပေႃးတူၼ်ႈမွၵ်ႇသုင်ၵေႃႈလူမ်ႉၼႃႇ၊ ပေႃးမၼ်းသုင်လႆႈၼႃႇ။ ၸင်ႇဝႃႈ ပေႃးမေႃႈၼမ်ႉလဵၵ်ႉၼႆႉ ၵူၼ်းၼႆႉ ပေႃးတေပဵၼ်သထေး မၼ်းပဵၼ်လႆႈၼႃႇ။ ပေႃးဝႃႈတူၺ်းဢဝ်မွၵ်ႇၼႃႇ မွၵ်ႇၼၼ်ႉသႂ်ႇၶိုၼ်ႈ ပေႃးတူၼ်ႈယႂ်ႇၵေႃႈ မေႃႈၼမ်ႉၵေႃႈလူမ်ႉဢႃႈ။ ပေႃးသႂ်ႇၼမ်ႉၼမ် ၶၢမ်ႇသႂ်ႇဢမ်ႇလႆႈ ဢုမ်ႁႂ်ႈလဵၵ်ႉၼႆ ၼၼ်ႉၼႃႇ လူႇႁႂ်ႈပဵၼ်ၵူၼ်းၽၢၼ်။ ၵူၺ်းၵႃႈ ပေႃးလူႇမေႃႈၼမ်ႉယႂ်ႇယႂ်ႇ သႂ်ႇလႆႈၼမ်ႉၼမ်ၼမ်ၼႆ တူၼ်ႈမွၵ်ႇယႂ်ႇၵႃႈႁိုဝ်ၵေႃႈယဝ်ႉဢႃႈ မၼ်းတိုၼ်းလူမ်ႉလႆႈပွၵ်ႈၼႆ။ လုင်းၸႃႇၼႆႉ လႆႈ 3 ပီယဝ်ႉၼႆ ဢမ်ႇလႅၵ်ႈႁႂ်ႈပွၵ်ႈၼႃႇ ဢမ်ႇပုတ်းႁႂ်ႈပွၵ်ႈ 3 ပီၼႆႉၼႃႇ။ ၼႆၵေႃႈ ႁႂ်ႈႁူႉၵၼ်ဝႆႉဝႃႈ တၢင်းလူႇတၢင်းတၢၼ်း လူႇႁႂ်ႈလႆႈပဵၼ်သထေးၼႆ ၸိူင်ႉၼႆၵေႃႈ ၸႂ်ႈႁႃႉၼႆ ၸႂ်ႈၶႃႈ၊ ၸိူင်ႉၼႆၵေႃႈ ၸႂ်ႈၶႃႈၼေႃႈ။ ၼႆႉ တၢင်ႇလၢတ်ႈၼႄ သွင်လွင်ႈသွင်တၢင်း မိူဝ်ႈၼႆႉ သွင်ပွၵ်ႈႁႂ်ႈဢၼ်ၼိုင်ႈ မွၵ်ႇမေႃႈၼမ်ႉႁႂ်ႈမဵဝ်းၼိုင်ႈၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ၶႃႈႁဝ်းယွၼ်းလိုဝ်ႈၵၼ်ၼႆႉၵွၼ်ႇ ပေႃးဝႃႈမီးၵူၼ်းမႃးပႂ်ႉဝႆႉ ၸၼ်ႉတႂ်ႈ လၢႆၵေႃႉလၢႆၵူၼ်းၼေႃႈၶႃႈ။ မီးပီႈၼွင်ႉမႃးၼမ် မိူဝ်ႈၼႆႉ ဝၼ်းဢႃးတိတ်ႉၶႃႈ။ ယွၼ်းသူးၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ မွၵ်ႇမေႃႈၼမ်ႉ လုင်းသႃႇၼႆႉ ၶႅမ်ႉၼႃႇတိူဝ်ႉ 3 ပီယဝ်ႉၼႆႉ 3 ပီယဝ်ႉ တိုၵ်ႉၶဵဝ်ၸဵဝ်းၺဵဝ်းၼႃႇတိူဝ်ႉ ပေႃးဝႃႈမေႃႈယႂ်ႇၼႆႉ မီးႁႃႈမေႃႈၼႆႉ တၢင်းၼိူဝ်ၵေႃႈမီးၼႆႉ တၢင်းၼိူဝ်ၵေႃႈမီးထႅင်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်းမီးၶမ်းၼမ်ၼမ်၊ ႁႂ်ႈၵျူဝ်းလီ ႁႂ်ႈလၢပ်ႈလီ ႁႂ်ႈမီးၵၢၼ်ငၢၼ်းလီ ၵၢၼ်ငိုၼ်းလီ ၶိုၼ်ႈယႂ်ႇႁိူဝ်ႈႁိူင်း။ ဝၼ်းထီႉ 1 ဝၼ်းထီႉ 16 ႁႂ်ႈပွၵ်ႈထီႇၵၼ်ၼမ်ၼမ်၊ ပွၵ်ႈထီႇၵၼ်ၶိူဝ်းၶိူဝ်းယၢဝ်းယၢဝ်း၊ ပွၵ်ႈယဝ်ႉပွၵ်ႈထႅင်ႈ၊ ပွၵ်ႈထီႇယဝ်ႉ ပွၵ်ႈယဝ်ႉပွၵ်ႈထႅင်ႈ၊ ထုၵ်ႇယဝ်ႉထုၵ်ႇထႅင်ႈ။ ႁႂ်ႈပဵၼ်ၵူၼ်းၵၢမ်ႇလီ ႁႂ်ႈပဵၼ်ၵူၼ်းလၢပ်ႈလီ ႁႂ်ႈပဵၼ်ၵူၼ်းၵုသူဝ်ႇလီ ႁႂ်ႈပဵၼ်ၵူၼ်းမႅတ်ႉတႃႇလီ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ၊ သိုဝ်ႉလႆႈၶၢႆမျၢတ်ႈ ၵႃႉၶွင်ၶၢႆမၢၼ်၊ ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း၊ ႁႂ်ႈမီးပိၺ်ႇၺႃႇ ဝူၼ်ႉႁင်ၵေႃႈ ၸႂ်ပွင်ႇၸႂ်လႅင်း၊ ၺၢၼ်ႇလီ ပိၺ်ႇၺႃႇလီ သမႃႇထိလီ၊ ႁႂ်ႈမီးသီႇလ သမႃႇထိ သတိ ပိၺ်ႇၺႃႇ တဵမ်ထူၼ်ႈသေၵမ်း၊ ႁႂ်ႈလႆႈမီးသီႇလ သမႃႇထိ သတိ ပိၺ်ႇၺႃႇ တဵမ်ထူၼ်ႈသေၵမ်း၊ ႁႂ်ႈလႆႈမီးသီႇလ သမႃႇထိ သတိ ပိၺ်ႇၺႃႇ ပွင်ႇၸႅင်ႈလႅင်းၸႂ် တဵမ်တဵမ်ထူၼ်ႈထူၼ်ႈ ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။